ပေႃးႁဝ်းဢမ်ႇၶႂ်ႈပဵၼ်ၵူၼ်းၵေႃႉတူၵ်းလိုၼ်း သွင်လွင်ႈၼႆႉ ႁဝ်းထုၵ်ႇလီႁူႉဝႆႉ ၼႂ်းပီ 2023 ၼႆႉၶႃႈၼႃႇ။ ၵေႃႈပီၼႆႉၶႃႈလႄႈၼေႃႈ ၵေႃႈမႃးထိုင်ၶိုင်ႈပီယဝ်ႉၼႆႉၶႃႈၼႃႇ။ ဢၼ်ႁဝ်းထုၵ်ႇလီႁူႉ ပီတီႈတေမႃးတၢင်းၼႃႈၼႆႉၶႃႈၼႃႇ ၼိူဝ်ဢွၼ်ႊလၢႆႊၼႆႉ ႁဝ်းထုၵ်ႇလီႁဵတ်းၸိူင်ႉႁိုဝ်ၼႆႉၶႃႈၼႃႇ ႁဝ်းထုၵ်ႇလီႁူႉဝႆႉတႄႉတႄႉၶႃႈၼႃႇ။ ၵူႈၵေႃႉတိုၵ်ႉဝူၼ်ႉဝႃႈ ဢွၼ်ႊလၢႆႊၼႆႉ ဝႆႉမဝ်မၢင်ၸွမ်းမၼ်းၼႆႉၶႃႈၼႃႇ။ ပေႃးဝႃႈႁဝ်းဢမ်ႇႁူႉ ႁဝ်းတေပဵၼ်ၵူၼ်းတူၵ်းလိုၼ်းဢမ်ႇႁၢင်ႉၼႆႉၶႃႈၼႃႇ။ ၵႃႈပၢၼ်ဢွၼ်ႊလၢႆႊမိူဝ်ႈလဵဝ်ၼႆႉ မၼ်းမႃးႁႅင်းၼႃႇၼႆႉၶႃႈၼေႃႈ။ ႁဝ်းတေပဵၼ်ၵူၼ်းၸွမ်းလင်ပိူၼ်ႈႁႃႉ ဢမ်ႇၼၼ်ၵေႃႈ ႁဝ်းတေပဵၼ်ၵူၼ်းဢွၼ်ႁူဝ်ပိူၼ်ႈၼႆႉၶႃႈၼႃႇ။ ၵူၼ်းၸွမ်းလင်ပိူၼ်ႈ ၵူႈဝၼ်းၼႆႉ ႁဝ်းၸွမ်းလင်ပိူၼ်ႈလၢႆလၢႆၵူၺ်းၶႃႈၼႃႇ။ ၵူၼ်းဢၼ်တီႈပိူၼ်ႈၵႂႃႇဢွၼ်တၢင်းႁဝ်းၼႆႉ မီးဢၼ်ၼမ်မႃးၼမ်ၼမ်ဢႃႈၶႃႈ။ ႁဝ်းၼႆႉတိုၵ်ႉယူႇပရမၢၼ်းၶိုင်ႈၵၢင်ၵေႃႈ တမ်ႇပႆႇၶႂ်ႈထိုင်လီၵွၼ်ႇၶႃႈၼႃႇ။ ႁဝ်းဝႃႈငၢႆႈငၢႆႈၵေႃႈ ၶိုဝ်းပရမၢၼ်းၶိုင်ႈၵၢင်ၼႆႉၶႃႈၼေႃႈ။ တီႈပိူၼ်ႈႁဵတ်းၵႂႃႇဢွၼ်တၢင်းႁဝ်းၼၼ်ႉ မီးတင်းၼမ်ၶႃႈၼႃႇ။ ၵွပ်ႈၸိူင်ႉၼၼ်ၶႃႈ ႁဝ်းတေပဵၼ်ၵူၼ်းၸွမ်းလင်ပိူၼ်ႈ ပေႃးဝႃႈႁဝ်းဢမ်ႇၽတ်ႉထၼႃႇတူဝ်ႁဝ်းၼႆၵေႃႈ ႁဝ်းၵေႃႈတေ ၸၢၵ်ႇတီႈပဵၼ်ၵၢင်ၵေႃႈ ၼိုင်ႈၶႅၼ်းတေၵႂႃႇ ထွႆလင်ၵႂႃႇတိၵ်းတိၵ်းၼႆၶႃႈၼႃႇ။ ၵွပ်ႈၸိူင်ႉၼၼ်ၶႃႈ ၵူၼ်းတီႈပိူၼ်ႈႁႃလႆႈ သၢင်ႈလႆႈ မီးတူဝ်တူၼ်လႆႈၼႆၶႃႈၼႃႇ။ ပိူၼ်ႈႁဵတ်းသင်ၵေႃႈ ပိူၼ်ႈလၢတ်ႈသင်ၵေႃႈ ပဵၼ်ငိုၼ်းပဵၼ်တွင်း ပႅတ်ႈၵူႈၽၢႆႇၵူႈတၢင်းၼႆၶႃႈၼႃႇ။ ႁဝ်းသမ်ႉဝူၼ်ႉဝႃႈ လွင်ႈဢွၼ်ႊလၢႆႊ ဢမ်ႇၼၼ်ၵေႃႈ လွင်ႈၸိူဝ်းၼႆႉ ပဵၼ်လွင်ႈလဵၼ်ႈ ဢမ်ႇၼၼ်ၵေႃႈ လွင်ႈဢမ်ႇလမ်ႇလွင်ႈ ၼႂ်းၸၢတ်ႈပၢၼ်ႁဝ်းၼႆၶႃႈၼႃႇ။ တီႈတႄႉမၼ်း လွင်ႈၼႆႉၶႃႈ ပဵၼ်ဢၼ်လမ်ႇလွင်ႈတႄႉတႄႉ ၼႂ်းၸၢတ်ႈပၢၼ်ႁဝ်းၶႃႈၼႃႇ။ ၵႃႈပၢၼ်ဢွၼ်ႊလၢႆႊၼႆႉၶႃႈၼႃႇ တီႈပိူၼ်ႈမၢၵ်ႈမီး တီႈပိူၼ်ႈမီးလူတ်ႉမီးၵႃး တီႈပိူၼ်ႈမီးႁိူၼ်းမီးယေး လင်လူင်လင်ယႂ်ႇၶႃႈၼႃႇ။ ပိူၼ်ႈၸိုဝ်ႈဝႃႈ ႁဵတ်းလုၵ်ႈလဵင်ႉလုၵ်ႈၸၢင်ႈပိူၼ်ႈ ႁႂ်ႈမၢၵ်ႈမီးမႃးၶႃႈၼႃႇ။ ၵမ်ႈၼမ် ပိူၼ်ႈတေႁဵတ်းၵၢၼ်ဢွၼ်ႊလၢႆႊ ပိူၼ်ႈယူႇၼႃႈၽူင်း ၼႃႈၽဵတ်ႉ ၼႃႈသင် ပိူၼ်ႈမီးၽူင်းလုၵ်ႈလဵဝ်ၵူၺ်းၵေႃႈ ပိူၼ်ႈသႃမၢတ်ႈသၢင်ႈၸၢတ်ႈပၢၼ်ပိူၼ်ႈလႆႈၶႃႈၼႃႇ။ ပိူၼ်ႈႁဵတ်းဢႅပ်ႉသီသူမ်ႈ ဢႅပ်ႉသီလႅင် မိူၼ်ၼင်ႇႁဝ်းမႃးလဵၼ်ႈတိၵ်ႉတွၵ်ႉတၢင်းၼႆႉၶႃႈၼႃႇ မၼ်းသႃမၢတ်ႈသၢင်ႈလႆႈလၢႆလၢႆၵူႈတၢင်းၼႆၶႃႈၼႃႇ။ ယူႇတီႈႁဝ်းႁဵၼ်းႁူႉ ယူႇတီႈႁဝ်းပၼ်ၶၢဝ်းယၢမ်း ႁဝ်းႁႂ်ႈၶႂၢမ်းသမ်ၶၼ်ၼႆၶႃႈၼႃႇ။ ႁဝ်းဝႆႉလွင်ႈလမ်ႇလွင်ႈ မၼ်းပဵင်းႁိုဝ်ၼႆၶႃႈၼႃႇ။ သႃမၢတ်ႈသၢင်ႈလႆႈလၢႆလၢႆၵူႈတၢင်းၶႃႈ။ မိူၼ်ၼင်ႇႁဝ်းလဵၼ်ႈၼႂ်းတိၵ်ႉတွၵ်ႉၼႆၶႃႈ ၶွင်ၶႂၼ်ဝႃႈ ယဝ်ႉၵေႃႈ ႁူဝ်ၸႂ်ဝႃႈ ယဝ်ႉၵေႃႈ ဢဝ်သိၼ်ၶႃႉမႃးဝၢင်းဝႃႈ ၸိူင်ႉၼႆၶႃႈၼႃႇ။ သႃမၢတ်ႈသၢင်ႈလႆႈၵူႈၽၢႆႇၵူႈတၢင်းၶႃႈၼႃႇ ပိူဝ်ႈႁဝ်းႁဵၼ်းႁူႉၼႆၶႃႈၼႃႇ။ ပိူဝ်ႈႁဝ်းတေဢၢၼ်းႁဵတ်းလုၵ်ႈလဵင်ႉလုၵ်ႈၸၢင်ႈပိူၼ်ႈၵႂႃႇ တေႃႇၸူဝ်ႈသုတ်းပၢၼ်တႄႉ ဢၼ်ၼၼ်ႉတႄႉၵေႃႈ ဢမ်ႇႁူႉၼႆၶႃႈၼႃႇ။ ဢမ်ႇလႆႈလၢတ်ႈထိုင်ၽႂ် ဢမ်ႇလႆႈဝႃႈထိုင်ၽႂ် ဢမ်ႇလႆႈထၢင်ႇလဵၵ်ႉၽႂ်ၶႃႈၼေႃႈ။ ၵေႃႈဢၼ်ၼႆႉမႃးတိူၼ်း မႃးလၢတ်ႈ မႃးမႅင်ႇပၼ်ၵၼ်ၵေႃႈဝႃႈၼႆၶႃႈၼႃႇ။ ၵွပ်ႈၸိူင်ႉၼၼ်ၶႃႈ ပိူဝ်ႈႁဝ်းတေပဵၼ်ၵူၼ်းၸွမ်းႁႃႉ ဢမ်ႇၼၼ် ႁဝ်းတေပဵၼ်ၵူၼ်းဢွၼ်ၼႆၶႃႈၼႃႇ။ ႁဝ်းၶႂ်ႈႁႂ်ႈၸၢတ်ႈပၢၼ်ႁဝ်းပဵၼ်ၸိူင်ႉႁိုဝ်ၼႆၶႃႈၼႃႇ ၵေႃႈယူႇတီႈတူဝ်ႁဝ်းတင်းသဵင်ႈတင်းမူတ်းၶႃႈ။ ပိူဝ်ႈဝႃႈႁဝ်းဢမ်ႇမၵ်ႉ ပိူၼ်ႈၵေႃႈဢမ်ႇဢဝ်ယဵတ်ႈသႂ်ႇသူပ်းႁဝ်းၼႆၶႃႈၼႃႇ။ ၶွင်ၵိၼ်ၶွင်ယမ်ႉၸိူင်ႉႁိုဝ်ၵေႃႈယဝ်ႉ ၼႂ်းၸၢတ်ႈပၢၼ်ႁဝ်းၼႆႉ ႁဝ်းၵေႃႈလူဝ်ႇလႆႈလိူၵ်ႈဢဝ်ၵူၺ်းႁဝ်းၼႃႇၶႃႈ။ ႁဝ်းၶႂ်ႈပဵၼ်ၸိူင်ႉႁိုဝ် ႁဝ်းၶႂ်ႈမီးၸိူင်ႉႁိုဝ် ႁဝ်းၶႂ်ႈလႆႈၸိူင်ႉႁိုဝ် ပဝ်ႉမၢႆၼႂ်းၸီးဝိတ်ႉႁဝ်း ဢသၢၵ်ႈၵႃႈၼႆႉ ႁဝ်းၶႂ်ႈမီးသင် ႁဝ်းၶႂ်ႈမီးလုၵ်ႈႁႃႉ ႁဝ်းၶႂ်ႈမီးမေးႁႃႉ ႁဝ်းၶႂ်ႈမီးႁိူၼ်းမီးယေး ႁဝ်းၶႂ်ႈမီးလူတ်ႉမီးၵႃးၼႆၶႃႈၼႃႇ။ ႁဝ်းၵေႃႈလူဝ်ႇႁတ်းတင်ႈပဝ်ႉႁဝ်းၸိူင်ႉၼၼ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵႃႈပၢၼ်ဢွၼ်ႊလၢႆႊ ဢမ်ႇၼၼ်ၵေႃႈ ၵႃႈပၢၼ်မႂ်ႇၼႆၶႃႈၼႃႇ ဢၼ်ႁဝ်းထုၵ်ႇလီႁူႉ ဢၼ်ႁဝ်းထုၵ်ႇလီဝႆႉၵႃႈၶၼ်မၼ်းၼႆၶႃႈၼႃႇ။ ၵေႃႈဢၼ်ၼႆႉ လမ်ႇလွင်ႈတႄႉတႄႉၶႃႈ။ ဢမ်ႇၸႂ်ႈဝႃႈ လဵၼ်ႈမူၼ်ႈလဵၼ်ႈၵျေႃႇ ယဝ်ႉၵေႃႈ ပူၼ်ႉၵႂႃႇဝၼ်းလႂ်ဝၼ်းၼၼ်ႉ ႁၼ်ၶၢဝ်ႇသဝ်ႈၵေႃႈသဝ်ႈ ႁၼ်ၶၢဝ်ႇၵျေႃႇၵေႃႈၵျေႃႇ ၸိူင်ႉၼၼ်ၶႃႈၼႃႇ။ ထၢမ်ဝႃႈ ၸူဝ်ႈၵႅပ်ႉၸူဝ်ႈၵမ်းၼႆႉ ႁဝ်းၵေႃႈ လဵၼ်ႈမူၼ်ႈလဵၼ်ႈၵျေႃႇလႆႈၶႃႈၼႃႇ။ ၵူၺ်းၼႃႇ တေဢဝ်မႃးၽင်ဝႆႉၼႂ်းၸၢတ်ႈပၢၼ်ႁဝ်း တူၺ်းလၶွၼ်းသိုမ်းသဝ်ႈၵေႃႈသဝ်ႈၵႂႃႇ တူၺ်းလၶွၼ်းမူၼ်ႈ လၶွၼ်းၵျေႃႇၵေႃႈၵျေႃႇၵႂႃႇ ၸိူင်ႉၼၼ်ၶႃႈၼႃႇ။ မၼ်းတေသေလၢႆၶၢဝ်းယၢမ်းႁဝ်းၶႃႈၼေႃႈ။ ႁဝ်းတေပဵၼ်ၵူၼ်းတူၵ်းလိုၼ်းၵႂႃႇ ၸိူင်ႉၼၼ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵႃႈပၢၼ်ဢွၼ်ႊလၢႆႊၼႆႉၶႃႈၼႃႇ ၵူႈၶျွင်ႈတၢင်း ၵူႈၽၢႆႇၵူႈတၢင်းၼၼ်ႉ ႁဝ်းသႃမၢတ်ႈသၢင်ႈလႆႈ ပဵၼ်လႆႈလႆႈ ႁဝ်းၵူႈတၢင်းၼႆႉၶႃႈၼႃႇ။ ၵႃႈပၢၼ်ဝႃႈ ငိုၼ်းယူႇ ဘွၼ်းဢႃႇၵၢတ်ႇၼႆႉၶႃႈၼႃႇ ငိုၼ်းယူႇၼိူဝ်တွင်ႉၽႃႉၼႆႉၶႃႈၼႃႇ။ ႁဝ်းမီးတၢင်းႁူႉ ႁဝ်းမီးတၢင်းမေႃၸိူင်ႉႁိုဝ်လႄႈ ဢဝ်မၼ်းလူင်းမႃးလႆႈၼႆႉၶႃႈၼႃႇ တွၼ်ႈတႃႇတေမႃးၸႂ်ႉၼႂ်းၸၢတ်ႈပၢၼ်ႁဝ်းၼႆႉၶႃႈၼေႃႈ။ ၵေႃႈဢၼ်ၼႆႉ လမ်ႇလွင်ႈတႄႉတႄႉၶႃႈ ၽၢၵ်ႇထိုင်တႆးၵေႃႉတႆးသဵဝ်ႇၶဝ်ၶႃႈၼႃႇ တီႈတိုၵ်ႉဝူၼ်ႉသၢင်ႈၸၢတ်ႈပၢၼ် တီႈတိုၵ်ႉမွင်းႁႃၼႃႈၵၢၼ် လၢႆလၢႆၸိူဝ်ႉလၢႆလၢႆမဵဝ်းၼႆႉၶႃႈၼႃႇ။ ၶႃႈႁဝ်းၵေႃႈႁဵတ်းဝႆႉယူႇ လၢႆလၢႆၸိူဝ်ႉလၢႆလၢႆမဵဝ်းၼႆႉၶႃႈၼႃႇ။ သင်ဝႃႈတႆးၵေႃႉတႆးသဵဝ်ႇၵေႃႉလႂ် တီႈပႆႇၸႅင်ႈလႅင်းၼႂ်းၸၢတ်ႈပၢၼ်တူဝ်ၸဝ်ႈၵဝ်ႇ ယဝ်ႉၵေႃႈ ၶႂ်ႈႁူႉဝႃႈ တေတင်ႈၸိူင်ႉႁိုဝ် မီးလွင်ႈလႂ်လၢႆလၢႆ တီႈႁဝ်းပေႃးတီႈတေႁဵတ်းလႆႈၼႆႉၶႃႈၼႃႇ။ ၵေႃႈဢမ်ႇၸႂ်ႈဝႃႈၵတ်ႉဝႃႈၶႅၼ်ႇ ဢမ်ႇၸႂ်ႈဝႃႈႁူႉမေႃ ဢမ်ႇၸႂ်ႈဝႃႈမၢၵ်ႈမီးၼႃႇ ၵေႃႈဢမ်ႇၸႂ်ႈၶႃႈၼႃႇ။ ၵေႃႈဢၼ်ၼႆႉ သိင်ႇလီလီ တီႈႁဝ်းၶႂ်ႈၼႄႉၼမ်းပၼ် တႆးၵေႃႉတႆးသဵဝ်ႇၶဝ်ၼႆႉၶႃႈၼႃႇ။ ၽိူၼ်ႇၸွႆႈၽိူၼ်ႇ ဢမ်ႇၼၼ်ၵေႃႈ တႆးႁၵ်ႉတႆးၼႆႉၶႃႈၼႃႇ။ ယွၼ်ႉႁဝ်းပဵၼ်တႆး ႁဝ်းၵေႃႈလူဝ်ႇလႆႈႁၵ်ႉတႆး လူဝ်ႇလႆႈၸွႆႈလိူဝ်တႆး လူဝ်ႇလႆႈၶႂ်ႈႁႂ်ႈတႆးၶိုၼ်ႈယႂ်ႇၼႆႉၶႃႈၼႃႇၼေႃႈ။ ၵေႃႈဢဝ်မႃးမွၵ်ႇမႃးလၢတ်ႈၼႄၵၼ်ၼႆႉၶႃႈၼႃႇ။ ၵေႃႈဝၼ်းမိူဝ်ႈၼႆႉၵေႃႈ ၶႂ်ႈမႃးၽၢၵ်ႇတွၼ်ႈၸိူင်ႉၼႆၶႃႈၼႃႇ ၵေႃႈၽၢၵ်ႇတႆးၵေႃႉတႆးသေႇၶဝ် တိတ်းတၢမ်းဝႆႉပၼ်ပႃးၼႆၶႃႈၼႃႇ။ ၶႃႈႁဝ်းဢမ်ႇၸႂ်ႈၵူၼ်းၵတ်ႉၵူၼ်းၶႅၼ်ႇၶႃႈ ယွၼ်ႉပိူဝ်ႈႁဝ်းၽိုၵ်းမႃးဝၼ်းဢိတ်းဝၼ်းဢွတ်း မိူၼ်ၸိူင်ႉၼမ်ႉယွတ်ႇသႂ်ႇၵွၼ်ႈႁိၼ်ၼၼ်ႉၶႃႈ ယွတ်ႇလူင်းဝၼ်းဢိတ်းဝၼ်းဢွတ်း မၼ်းၵေႃႈၸၢင်ႈပဵၼ်လုမ်ပဵၼ်မေႃႇလႆႈၼႆၶႃႈၼႃႇ။ ႁဝ်းယႃႇပဵၼ်ၼမ်ႉတဵမ်ၵႅဝ်ႈၼႆၶႃႈၼေႃႈ။ တၢင်းႁူႉၼိူဝ်ဢွၼ်ႊလၢႆႊ မီးတင်းၼမ်တင်းလၢႆၼႆၶႃႈၼႃႇ။ ႁဝ်းၵေႃႈမႃးႁဵၼ်းႁူႉ မႃးပပ်ႉပုင်တူဝ်ႁဝ်းၼႆၶႃႈၼႃႇ ႁႂ်ႈမၼ်းၶဝ်ႈၵပ်းသထၢၼၵၢၼ်း ႁႂ်ႈမၼ်းၶဝ်ႈၵပ်းၵူႈၵေႃႉလႆႈၸိူင်ႉၼႆၶႃႈၼေႃႈ။ ၵေႃႈၽၢၵ်ႇတႆးၵေႃႉတႆးသေႇၶဝ် ၵူတ်းတိတ်းတၢမ်း ၵူတ်းႁူဝ်ၸႂ်ပၼ်ႁႅင်းဝႆႉပၼ်ပႃးၼႆၶႃႈၼႃႇ။ ယဝ်ႉၵေႃႈမႃးသၢင်ႈၸၢတ်ႈပၢၼ်တီႈလီၸွမ်းၵၼ်ၶႃႈ။ ၵေႃႈပိူဝ်ႈၶႂ်ႈမီးလၢႆးလႆႈမိူၼ်ၼႆ ၵေႃႈမႃးပဵၼ်တႆးၵေႃႉၵၼ်လႆႈ မႃးႁဵၼ်းႁူႉတူၺ်းၸွမ်းၵၼ်လႆႈၼႆၶႃႈၼႃႇ။ ႁဵတ်းဢမ်ႇႁဵတ်းၵေႃႈ ယၢင်ႇၼွႆႉႁဝ်းၵေႃႈယင်းပဵၼ်တႆးၵေႃႉၵၼ်ယူႇမိူၼ်ၵဝ်ႇၼႆၶႃႈၼေႃႈ။ ပဵၼ်ပီႈၼွင်ႉတႆးၵၼ်ယူႇမိူၼ်ၵဝ်ႇၼႆၶႃႈၼေႃႈ။ ၵေႃႈၽၢၵ်ႇဝႆႉၸွမ်းၼႆၶႃႈၼႃႇ။ မႂ်ႇသုင်ၶႃႈ။ ဝၢဝ်း။